မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ်ၵေႃႈ လၢႆဝၼ်းယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ မိူဝ်ႈၼႆႉၵေႃႈ တေဢဝ်လွင်ႈတၢင်း လွင်ႈၶိုပ်ႈၼႃႈ ပၢင်တိုၵ်း ဢမေႇရိၵၢၼ်ႇ လႄႈ ဢီႇရၢၼ်း မႃးတေႃႇတႆႇၶႆႈၼႄပၼ် ပီႈၼွင်ႉ ၽူႈပၼ်ႁႅင်းၶဝ် ထႅင်ႈဢိတ်းၼိုင်ႈၶႃႈၼေႃႈ။ ပၢင်တိုၵ်း တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ လႄႈ ဢီႇရၢၼ်းၼႆႉၼႆႉ မၼ်းႁဵတ်းႁႂ်ႈ တုမ်ႉတိူဝ်ႉတေႃႇ ၵူၼ်းတင်းလုမ်ႈၾႃႉ။ ယွၼ်ႉပိူဝ်ႈ သဵၼ်ႈတၢင်း ပၢင်ႇလၢႆႇႁေႃးမုတ်ႉ ဢၼ်တီႈၶဝ်တိုၵ်းၵၼ် ႁိမ်ၵၼ်ယူႇၼႆႉ မၼ်းပဵၼ်သဵၼ်ႈတၢင်း ၵၢၼ်ၵႃႉၶၢႆ တွၼ်ႈတႃႇၵူၼ်းၵူႈမိူင်းမိူင်း ပေႃးတေလႆႈလတ်းၽၢၼ်ႇၼႃႇ ၼင်ႇႁိုဝ်ပေႃးတေၸၢင်ႈၵႃႉၶၢႆ တေႃႇသူႈၵၼ် မိူင်းၼိုင်ႈလႄႈမိူင်းၼိုင်ႈၶႃႈၼေႃႈ။ မိူဝ်ႈဢႃးတိတ်ႉပူၼ်ႉမႃးၼႆႉၵေႃႈ လႆႈႁၼ်ဝႃႈ တပ်ႉသိုၵ်းဢမေႇရိၵၢၼ်ႇ လႄႈတင်း ဢီႇရၢၼ်းၶဝ် လႆႈလူင်းလၢႆးမိုဝ်း MOU ၵိုတ်းတိုၵ်းတေႃႇၵၼ်ၼႆႉ ပဵၵ်ႉသမ်ႉဝႃႈ ပရထႃးၼႃးထိပေႃးတီး ပႃႇၵိသတၢၼ်ႇ ဢၼ်ပဵၼ်ၶွင်ဢီႇရၢၼ်း ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉ ပဵၵ်ႉသမ်ႉဝႃႈ တင်းသွင်ၽၢႆႇၼႆႉ လႆႈလူင်းလၢႆးမိုဝ်း MOU ၵႂႃႇ တီႈမိူင်းၸႅၼ်ႇၼီႇဝႃႇ ၼႆသေတႃႉၵေႃႈ တီႈမိူင်းသဝိတ်ႉသႃႇလႅၼ်ႇၶႃႈၼေႃႈ တီႈၸႅၼ်ႇၼီႇဝႃႇ။ ၵူၺ်းၵႃႈ ၶေႃႈတူၵ်းလူင်း ဢၼ်ၵိုတ်းတိုၵ်းၵၼ်ၼၼ်ႉၵေႃႈ ဢမ်ႇယိုၼ်းယၢဝ်းလႆႈၶႃႈၼေႃႈ။ ဝၢႆးသေ လူင်းလၢႆးမိုဝ်းၵိုတ်းတိုၵ်းၵၼ်ယဝ်ႉၼႆ ၽၢႆႇတၢင်းဢီႇရၢၼ်းၵေႃႈ ယိုဝ်းသႂ်ႇ ႁိူဝ်းၶွင်သိင်ႇၵပူဝ်ႇ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ၶိုၼ်းတွပ်ႇတႅၼ်းၶိုၼ်းဝႃႈ ဢီႇရၢၼ်းၼႆႉ ယႃႉလုလႅဝ်ၶေႃႈတူၵ်းလူင်းၼႆ ဢမေႇရိၵၢၼ်ႇၵေႃႈ ၶိုၼ်းဢဝ်ၶိူင်ႈမိၼ်လႄႈ တရူၼ်း ၶိုၼ်းယိုဝ်းသႂ်ႇ ပိုၼ်ႉတီႈပဝ်ႉမၢႆၶွင်သိုၵ်းဢီႇရၢၼ်း IRGC ၶွင်ဢီႇရၢၼ်းၶႃႈၼေႃႈ။ ႁဵတ်းၼႆသေ တင်းသွင်ၽၢႆႇၵေႃႈ လႆႈမီးလွင်ႈတိုၵ်းယိုဝ်းၵၼ်မႃး။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ ၵႂႃႇယိုဝ်းသႂ်ႇ ပိုၼ်ႉတီႈတပ်ႉသိုၵ်းၶွင်ဢီႇရၢၼ်းၼႆႉ ဢၼ်ပဵၼ်ဢီႇရၢၼ်းၵေႃႈ ယိုဝ်းသႂ်ႇတီႈၶူႇဝဵတ်ႉ လႄႈ ပႃႇရဵၼ်း။ မိူင်းၶူႇဝဵတ်ႉ လႄႈ မိူင်းပႃႇရဵၼ်းၼႆႉ ယွၼ်ႉပိူဝ်ႈမီးဝႆႉတပ်ႉသိုၵ်းဢမေႇရိၵၢၼ်ႇ တင်ႈဝႆႉယူႇၼႂ်းမိူင်းလုၵ်ႈၼၼ်ႉ တင်းသွင်မိူင်းၼၼ်ႉလႄႈ ႁဵတ်းႁႂ်ႈဢီႇရၢၼ်းၼၼ်ႉ ယိုဝ်းသႂ်ႇၶႃႈၼေႃႈ။ ႁဵတ်းသင်လႄႈ ဢီႇရၢၼ်းၼႆႉ ဢမ်ႇယိုဝ်းသႂ်ႇဢိတ်ႇသရေးလႄႈ တင်းတင်းဢိတ်ႇသရေးၼႆႉ ပဵၼ်ၽူႈၶဵၼ်ဢီႇရၢၼ်းၵမ်းသိုဝ်ႈ။ ႁဵတ်းသင်လႄႈ မိူၼ်ၸိူင်ႉၼင်ႇ ၶူႇဝဵတ်ႉ ပႃႇရဵၼ်းၼႆႉ ဢမ်ႇၸႂ်ႈၽူႈၶဵၼ်ၵၼ်သင်တင်းဢီႇရၢၼ်း ႁဵတ်းသင်လႄႈ ဢီႇရၢၼ်းသမ်ႉၵႂႃႇယိုဝ်းသႂ်ႇလႃႇၼႆ ယွၼ်ႉပိူဝ်ႈ ပေႃးၵႂႃႇယိုဝ်းသႂ်ႇဢိတ်ႇသရေးၼႆ ဢိတ်ႇသရေးၼႆႉ မီးၶိူင်ႈမိၼ် တႃႇတေတိုၵ်းဢီႇရၢၼ်းလႆႈတဵမ်တီႈ တင်းၵၢင်ႁၢဝ်။ ၵေႃႈၼႆ ပေႃးၵႂႃႇယိုဝ်းသႂ်ႇၶူႇဝဵတ်ႉလႄႈ ပႃႇရဵၼ်းၼႆ ၶူႇဝဵတ်ႉလႄႈ ပႃႇရဵၼ်းၼႆႉ ဢမ်ႇၸၢင်ႈတွပ်ႇၶိုၼ်းဢီႇရၢၼ်း ယွၼ်ႉပိူဝ်ႈပဵၼ်မိူင်းလဵၵ်ႉလဵၵ်ႉသွင်မိူင်း။ ယွၼ်ႉၼၼ်လႄႈ တွင်းဝႃႈ ပေႃးဝႃႈ ဢီႇရၢၼ်းလႄႈ ဢမေႇရိၵၢၼ်ႇ မၢင်ႇၵၼ်မႃးမိူဝ်ႈလႂ်ၼႆ ၶူႇဝဵတ်ႉလႄႈ ပႃႇရဵၼ်းၼႆႉ တေပဵၼ်ပိုၼ်ႉတီႈ တီႈဢီႇရၢၼ်း တေယိုဝ်းသႂ်ႇ ဢွၼ်တၢင်းသုတ်းၶႃႈၼေႃႈ။ ယွၼ်ႉၼၼ်လႄႈ ပေႃးဝႃႈ ဢီႇရၢၼ်းယိုဝ်းသႂ်ႇတီႈၶူႇဝဵတ်ႉလႄႈ ပႃႇရဵၼ်းၼႆ ဢမေႇရိၵၢၼ်ႇၵေႃႈ ၶိုၼ်းသိုပ်ႇယိုဝ်းသႂ်ႇဢီႇရၢၼ်းသေ ၶိုၼ်းယဵၼ်းပဵၼ်ပၢင်တိုၵ်းၵၼ်မႃးၶိုၼ်း ဝၢႆးသေလူင်းလၢႆးမိုဝ်း MOU ၵိုတ်းတိုၵ်းၵႂႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈတိုၵ်းၵၼ်ယဝ်ႉၼႆ ပေႃးမႃးတူၺ်းၽၢႆႇတၢင်းဢီႇရၢၼ်းၵေႃႈ မီးလွင်ႈလူႉသုမ်းၼမ်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေဢဝ်ႁႂ်ႈဢီႇရၢၼ်းၵိုတ်းလူင်းၵႂႃႇၵမ်းလဵဝ်ၵေႃႈ ဢမ်ႇပဵၼ်လႆႈ၊ ၵေႃႈလႆႈၸႂ်ႉလွၵ်းလၢႆးၵၢၼ်ဢုပ်ႇဢူဝ်းၵၼ်ထႅင်ႈ။ ၼၼ်ႉၵေႃႈ တေၵႂႃႇဢုပ်ႇဢူဝ်းၵၼ်တီႈမိူင်းလူင်ၵႃႇတႃႇၶႃႈၼေႃႈ၊ တီႈၵုင်တူဝ်ႇႁႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေၵႂႃႇဢုပ်ႇၵၼ်ထႅင်ႈ။ ဢမေႇရိၵၢၼ်ႇ ဢီႇရၢၼ်း ၵေႃႈတေၵႂႃႇဢုပ်ႇၵၼ်။ ၵူၺ်းၵႃႈဝႃႈ ၵၢၼ်တီႈတေၵႂႃႇဢုပ်ႇၵၼ်တီႈၵႃႇတႃႇၼႆႉ ဢမ်ႇၸႂ်ႈတေၵႂႃႇထူပ်းၺႃးၵၼ်ၶႃႈၼေႃႈ။ မၼ်းၸင်ႇဝႃႈ မၼ်းတေၵႂႃႇထူပ်းၺႃးတူဝ်တႅၼ်းၵူၺ်း။ မၼ်းတေမီး ၵႃႇတႃႇ ပဵၼ်မိူင်းပဵၼ်ၵၢင်မၼ်း၊ ယဝ်ႉၵေႃႈ တေပႃးဝႆႉဢီးယိပ်ႉ၊ ယဝ်ႉၵေႃႈ ထႅင်ႈမိူင်းၼိုင်ႈၵေႃႈ တေပဵၼ်ပႃႇၵိသထၢၼ်ႇၼေႃႈ။ ၼႂ်းသၢမ်မိူင်းၼႆႉ တေၶဝ်ႈမႃးပဵၼ်တူဝ်ၵၢင်မၼ်း ႁဵတ်းႁႂ်ႈဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉ ပေႃးၸၢင်ႈၵိုတ်းတိုၵ်းၵၼ်ၵႂႃႇလႆႈ။ ဢၼ်ၼၼ်ႉၵေႃႈ တိုၵ်ႉမႅၼ်ႈၽွင်းသိုပ်ႇၶၢဝ်းတၢင်း တႃႇတေဢုပ်ႇၵၼ်တီႈမိူင်းလူင် ၵုင်တူဝ်ႇႁႃႇၶႃႈၼေႃႈ၊ မိူင်းလူင်ၵႃႇတႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸိူင်ႉမႃးလႆႈၵေႃႈ ဢမ်ႇႁူႉလႆႈၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ မိူဝ်ႈလဵဝ်ၼႆႉ ဢိုၼ်ဢမ်ႇလႆႈ ၶၢႆႉဢမ်ႇဢွၵ်ႇၵၼ်ၶႃႈၼေႃႈ။ ၶၢႆႉၵေႃႈ ဢိုၼ်ဢမ်ႇလႆႈ ၶၢႆႉၵေႃႈဢမ်ႇဢွၵ်ႇ ယွၼ်ႉပိူဝ်ႈ တေထွႆဢွၵ်ႇမႃးတီႈပၢင်ႇလၢႆႇႁေႃးမုတ်ႉၵေႃႈ မိူၼ်တင်းဝႃႈသုမ်း ယွၼ်ႉပိူဝ်ႈၵႂႃႇတိုၵ်းဢီႇရၢၼ်း ယဝ်ႉၵေႃႈ ဢမ်ႇယိုတ်းလႆႈၶႃႈၼေႃႈ။ ၵေႃႈၼႆ ပေႃးဢမ်ႇထွႆဢွၵ်ႇမႃး ၽၢႆႇတၢင်း မၼ်းၵေႃႈတေလႆႈသိုပ်ႇၶိုၼ်ႈပဵၼ်ပၢင်တိုၵ်း။ ၵမ်းၼႆႉ ၽၢႆႇတၢင်းၵူၼ်းမိူင်းဢမေႇရိၵၢၼ်ႇ လႄႈတင်းၽၢႆႇပႃႇတီႇတီႇမူဝ်ႇၶရႅတ်ႉ ၶွင်ဢမေႇရိၵၢၼ်ႇ ပႃႇတီႇဢၼ်ယႂ်ႇယႂ်ႇတင်းၶႃႈၼေႃႈ ဢမ်ႇႁၼ်လီ လွင်ႈပၢင်တိုၵ်းၵၼ်ၼႆႉ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ သမ်ႉတေမီးလွင်ႈလိူၵ်ႈတင်ႈ ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ လိူၵ်ႈတင်ႈ ၶဝ်ဝႃႈ လိူၵ်ႈတင်ႈၵၢင်ထိူမ်ၼႆၶႃႈၼေႃႈ။ မၼ်းၸင်ႇဝႃႈ 5 ပီၼႆႉ မၼ်းတေဢမ်ႇလႆႈယူႇ 5 ပီၵမ်းသိုဝ်ႈ တေလႆႈ ပေႃး 2 ပီၶိုင်ႈၼႆ လိူၵ်ႈတင်ႈ ပူၼ်ႉပေႉမႃး ၸင်ႇတေၸၢင်ႈယူႇလႆႈ 5 ပီ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ယူႇမႃးၼႆႉ 2 ပီပၢႆၼၼ်ႉၶႃႈၼေႃႈ။ 2 ပီပၢႆၵေႃႈ မွၵ်ႈ ပေႃး 2 ပီၶိုင်ႈၼႆႉ ၵေႃႈတေလိူၵ်ႈတင်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းတေမီးလွင်ႈလိူၵ်ႈတင်ႈ။ ပေႃးမီးလွင်ႈလိူၵ်ႈတင်ႈမႃးၼႆ ၵူၼ်းမိူင်းၼႆႉ ပေႃးၵိူတ်ႇပဵၼ်ပၢင်တိုၵ်းမႃးၼႆ ၵူၼ်းမိူင်းၼႆႉတႄႉၵေႃႈ သမ်ႉတေဢမ်ႇႁၼ်လီ။ တူဝ်ႇၼူဝ်ႉထရမ်ႉၼႆႉ တေပိုတ်ႇပၢင်တိုၵ်းၵႂႃႇၼႆၵေႃႈ ဢမ်ႇၸၢင်ႈပိုတ်ႇပၢင်တိုၵ်းလႆႈတဵမ်တူဝ် သမ်ႉတေလႆႈယွၼ်းဢၶႂၢင်ႉသၽႃးမိူင်းဢမေႇရိၵၢၼ်ႇ။ ၵႃႈၼႆႉ ပေႃးယွၼ်းဢၶႂၢင်ႉသၽႃးၼႆ ပေႃးဝႃႈ တႅၼ်းၽွင်းၼႂ်းမိူင်းဢမေႇရိၵၢၼ်ႇၶဝ် ဢမ်ႇႁၼ်လီ တူဝ်ႇၼူဝ်ႉထရမ်ႉၵေႃႈ ဢမ်ႇၸၢင်ႈဢဝ်ၵႂႃႇႁဵတ်းပၢင်တိုၵ်း။ ပေႃးၵႂႃႇႁဵတ်းပၢင်တိုၵ်းၵေႃႈ ၼႂ်းသၽႃးဢမ်ႇႁၼ်လီၵေႃႈ ဢမ်ႇၸၢင်ႈဢဝ်ငိုၼ်းၼႆႉ ၵႂႃႇၸႂ်ႉၼႂ်းပၢင်တိုၵ်း။ ယွၼ်ႉပိူဝ်ႈၸိူင်ႉၼႆ တူဝ်ႇၼူဝ်ႉထရမ်ႉၼႆႉ တၢင်းၼိုင်ႈၼႆႉ ၺႃးပၼ်ႁႃၵၢၼ်မိူင်း ၽၢႆႇၼႂ်းမိူင်းဢမေႇရိၵၢၼ်ႇၶဝ်သေလႄႈ မိပ်ႇပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉဝႆႉ။ ထႅင်ႈတၢင်းၼိုင်ႈၼႆႉ လႆႈႁူမ်ႈမိုဝ်းၵၼ်တင်းဢိတ်ႇသရေးသေလႄႈ တိုၵ်းတေႃးတေႃႇဢီႇရၢၼ်းႁၢဝ်ႈႁႅင်း ထိုင်တီႈၽူႈၼမ်းဢီႇရၢၼ်း ၽူႈၼမ်းသုင်သုတ်းၶွင်ဢီႇရၢၼ်း မၼ်းၸိုဝ်ႈဝႃႈ ဢႃႇယႃႇတူဝ်ႇလႃႇ ၶႃႇမၼေႇဢီး ၼႃႇၶႃႈၼေႃႈ တၢႆၵႂႃႇ။ လိူဝ်ၼၼ်ႉၵေႃႈ ဢၼ်ပဵၼ်ၽူႈယႂ်ႇၽူႈမီးၸၼ်ႉ ၼႂ်းမိူင်းဢီႇရၢၼ်းၼၼ်ႉၵေႃႈ တၢႆၵႂႃႇ တင်းမူတ်းတင်းသဵင်ႈၼႆႉ ဢမ်ႇတႅမ်ႇၵႂႃႇ 70 ၵေႃႉၶႃႈၼေႃႈ။ ယွၼ်ႉၼၼ်သေလႄႈ ၵမ်းၼႆႉ ပၢင်တိုၵ်းၼႆႉ မၼ်းလႆႈၵိူတ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းမႃးသေ ဢမေႇရိၵၢၼ်ႇၵေႃႈ ၶဝ်ႈၵႂႃႇယိုတ်းပၢင်ႇလၢႆႇႁေႃးမုတ်ႉ ပဵၼ်ထပ်ႈၼွၵ်ႈၶႃႈၼေႃႈ၊ ထပ်ႈၼႂ်းၼႆႉ ဢီႇရၢၼ်းယိုတ်း။ ယဝ်ႉၵေႃႈ ဢမေႇရိၵၢၼ်ႇၵႂႃႇယိုတ်းဝႆႉ ပၢင်ႇလၢႆႇဢူဝ်ႇမၢၼ်ႇ ၼၼ်ႉၵေႃႈ ပဵၼ်သဵၼ်ႈတၢင်း တီႈၵူႈမိူင်းမိူင်းတေလႅၼ်ႈလႆႈ။ ပေႃးဝႃႈ ဢမေႇရိၵၢၼ်ႇၼႆႉၵေႃႈ ပိၵ်ႉဝႆႉပၢင်ႇလၢႆႇဢူဝ်ႇမၢၼ်ႇ ၵမ်းၼႆႉ တၢင်းၼိုင်ႈၵေႃႈ ပိၵ်ႉဝႆႉပၢင်ႇလၢႆႇႁေႃးမုတ်ႉ ပိၵ်ႉဝႆႉတၢင်းထပ်ႈၼွၵ်ႈၼေႃႈ၊ ဢီႇရၢၼ်းၼႆႉ ပိၵ်ႉဝႆႉထပ်ႈၼႂ်း။ ၵမ်းၼႆႉ ဝၢႆးသေတူၵ်းလူင်း ၶေႃႈတူၵ်းလူင်း ၵိုတ်းတိုၵ်း MOU ၵၼ်ယဝ်ႉၼၼ်ႉၼႆႉ ဢမေႇရိၵၢၼ်ႇၼႆႉ ထွႆပၼ်ၼေႃႈ ႁဝ်းဝႃႈ ပိုတ်ႇပၼ်ၼေႃႈ ပိုတ်ႇပၼ်သဵၼ်ႈတၢင်းပၢင်ႇလၢႆႇႁေႃးမုတ်ႉ ယဝ်ႉၵေႃႈ ႁႂ်ႈဢီႇရၢၼ်း ၶိုၼ်းလႆႈၵႃႉၶၢႆ လၢတ်ႈပၼ်ဢၼ် သင်ၼႆ ပီႈၼွင်ႉႁဝ်းၼႆႉ လၢတ်ႈပၼ်ဢၼ်ဝုၼ်ၸၢင်း ထႅမ်ၸဝ်ႈသၢင်ႇၶဝ်ၽွင်ႈၶႃႈ။ ဢေႃႈၶႃႈ ဢၼ်ၼႆႉ ၶႃႈယင်းဢမ်ႇလႆႈထၢမ်မႅၼ်ႈၶႃႈၼႃႈ။ ဢေႃႈ ၸိူင်ႉမႃးၵေႃႈၼႆႉ ႁဝ်းၶႃႈမႃးတူၺ်းလွင်ႈဢၼ်တီႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ဢွၼ်တၢင်းၼၼ်ႉၶႃႈၼေႃႈ ပီႈၼွင်ႉႁဝ်း ၸိူင်ႉဝႃႈ ပီႈၼွင်ႉႁဝ်း ၶႂ်ႈလၢတ်ႈပၼ်လွင်ႈ ဢၼ်မုၼ်ၸၢင်းႁႅမ်ၸဝ်ႈသၢင်ႇလႄႈ ၶႂ်ႈဝႃႈၼႆၶႃႈၼေႃႈ။ ၵေႃႈဝႃႈၼၼ်တႄႉၵေႃႈ ၵမ်းႁဝ်းၶႃႈ ၸင်ႇႁႂ်ႈၶိုၼ်းမႃး လဵပ်ႈႁဵၼ်းတူၺ်းၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈပႆႇလႆႈႁၼ်ဝႃႈပဵၼ်ၵျွင်းလႂ်ၼၼ်ႉၶႃႈၼေႃႈ။ ႁဝ်းတေၵႂႃႇလၢတ်ႈၸွမ်းၵေႃႈ မၼ်းပႆႇသင်ႇတေႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ တေသိုပ်ႇတိုၵ်း ဢီႇရၢၼ်းၵေႃႈ တေယိုတ်းပၢင်ႇလၢႆႇႁေႃးမုတ်ႉ။ ၵေႃႈၼႆ ဢမေႇရိၵၢၼ်ႇၼၼ်ႉဝႃႈ ပၢင်ႇလၢႆႇႁေႃးမုတ်ႉၼႆႉ ၽႂ်တိုၼ်းတေဢမ်ႇလႆႈယိုတ်း ယဝ်ႉၵေႃႈ ၽႂ်တိုၼ်းတေဢမ်ႇလႆႈမႃး ၵဵပ်းၵိၼ်ၶွၼ်ႇမၼ်း ယွၼ်ႉပိူဝ်ႈမၼ်းပဵၼ်သဵၼ်ႈတၢင်းၵၢၼ်လႅၼ်ႈႁိူဝ်း လူၺ်ႈသၽႃႇဝ ဢမ်ႇၸႂ်ႈဢီႇရၢၼ်းမႃးၶုတ်းႁဵတ်းပဵၼ်ႁွင်ႈသေလႄႈ ႁႂ်ႈႁိူဝ်းၼႆႉလႅၼ်ႈလႆႈ ယွၼ်ႉပိူဝ်ႈမၼ်းပဵၼ်သၽႃႇဝႁဵတ်းပဵၼ်မႃးလႄႈ ၽႂ်တိုၼ်းတေဢမ်ႇလႆႈမီးသုၼ်ႇၼိူဝ်ၼမ်ႉပၢင်ႇလၢႆႇႁေႃးမုတ်ႉတီႈၼႆႈ။ ၵမ်းၼၼ်ႉ ဢီႇရၢၼ်းၵေႃႈလၢတ်ႈဝႃႈ ပေႃးၼၼ်ၵေႃႈ ႁဝ်းတေၵႂႃႇႁူမ်ႈမိုဝ်းၵၼ်တင်းဢူဝ်ႇမၢၼ်ႇၼႃႇ၊ ဢူဝ်ႇမၢၼ်ႇၼႆႉၵေႃႈ တင်းဢီႇရၢၼ်းၼႆႉ တေႁူမ်ႈမိုဝ်းၵၼ် ယဝ်ႉၵေႃႈ တေႁူမ်ႇလူမ်ႈပၼ်တီႈပၢင်ႇလၢႆႇႁေႃးမုတ်ႉ ႁႂ်ႈၵူႈမိူင်းမိူင်း ႁိူဝ်းၵူႈလမ်း ပေႃးတေႁူမ်ႇလူမ်ႈ ၵူၺ်းၵႃႈ တေလႆႈမီးၵႃႈၸႂ်ႉၸၢႆႇပၼ် ဢီႇရၢၼ်းလႄႈ ဢူဝ်ႇမၢၼ်ႇ။ ၵမ်းၼႆႉ တၢင်းၽၢႆႇဢူဝ်ႇမၢၼ်ႇၵေႃႈ သမ်ႉပိုၼ်ၽၢဝ်ႇဝႃႈ လွင်ႈၼႆႉ ႁဝ်းဢမ်ႇႁၼ်လီၸွမ်း တႃႇတေမႃးၵဵပ်းၵိၼ်ၼႃႈၼမ်ႉပၢင်ႇလၢႆႇတီႈၼၼ်ႈၼႆႉ ႁဝ်းဢမ်ႇႁၼ်လီၸွမ်း ယွၼ်ႉပိူဝ်ႈမၼ်းပဵၼ်သဵၼ်ႈတၢင်းလႅၼ်ႈႁိူဝ်းၶွင်ၵူႈမိူင်းမိူင်း ဢမ်ႇၸႂ်ႈၶွင်ၽႂ်ၽၢႆႇလႂ်ၽၢႆႇၼိုင်ႈ။ ၵမ်းၼႆႉ ပေႃးဢီႇရၢၼ်းဝႃႈ ပေႃးဢူဝ်ႇမၢၼ်ႇၼႆႉလၢတ်ႈဝႃႈ ဢမ်ႇႁၼ်လီၸွမ်း ဢမ်ႇၵမ်ႉထႅမ်။ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ပၢင်ႇလၢႆႇႁေႃးမုတ်ႉၼႆႉ ႁဝ်းတေႁဵတ်းၵေႃႉလဵဝ်ႁဝ်း တေၵုမ်းၵမ်ႁင်းၵေႃႉလဵဝ် တိုၼ်းတေဢမ်ႇႁႂ်ႈ သင်ၸိူဝ်ႉဝႃႈ ၽႂ်တေလႅၼ်ႈလတ်းၽၢၼ်ႇၼႆ ႁႂ်ႈတၢင်ႇၸရၢင်း ယိုၼ်ႈယွၼ်းပၼ် ယိုၼ်ႈယွၼ်းတီႈဢီႇရၢၼ်းၶႃႈၼေႃႈ။ ၵမ်းၼႆႉ ဢီႇရၢၼ်းဢဝ်ၶိုၼ်းၶဝ်ႈၵႂႃႇပိၵ်ႉၶိုၼ်းပၢင်ႇလၢႆႇႁေႃးမုတ်ႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ ၶိုၼ်းဢဝ်ပိၵ်ႉၶိုၼ်းပၢင်ႇလၢႆႇႁေႃးမုတ်ႉ။ ပေႃးဝႃႈဢီႇရၢၼ်းပိၵ်ႉပၢင်ႇလၢႆႇႁေႃးမုတ်ႉၼႆ ၵမ်းၼႆႉ ဢူဝ်ႇမၢၼ်ႇၼၼ်ႉၶိုၼ်းဝႃႈ ပေႃးၼၼ်ၼႆ ႁႂ်ႈႁိူဝ်းၵူႈလမ်းလမ်းၼႆႉ လႅၼ်ႈပၢင်ႇလၢႆႇဢူဝ်ႇမၢၼ်ႇတႅၼ်းၵေႃႈလႆႈၼႃႇ။ ၵမ်းၼႆႉ ပေႃးဝႃႈလႅၼ်ႈတီႈပၢင်ႇလၢႆႇဢူဝ်ႇမၢၼ်ႇၼႆ ဢီႇရၢၼ်းၼႆႉ မီးသိတ်ႉတၢင်းတႃႇ မီးသုၼ်ႇတၢင်းတႃႇတေၵႂႃႇယိုဝ်းၵၼ်ၼႃႇ။ ပေႃးၵႂႃႇယိုဝ်းၵေႃႈ ပွင်ႇဝႃႈ ဢီႇရၢၼ်းၼႆႉၽိတ်းဢႃႈ။ ၵမ်းၼႆႉ ႁေႃးမုတ်ႉၼႆႉ ဢီႇရၢၼ်းမီးသုၼ်ႇယိုဝ်းၼႆ ဢီႇရၢၼ်းၵေႃႈ ဢမ်ႇၸႂ်ႈမီးသုၼ်ႇယိုဝ်းၵေႃႈ ၵူၺ်းၵႃႈ ဢီႇရၢၼ်းလၢတ်ႈဝႃႈ မၼ်းပဵၼ်ၼႃႈၼမ်ႉဢၼ်ၸမ်မိူင်းၶဝ် ၸမ်မိူင်းဢီႇရၢၼ်းၼႃႇၶႃႈၼေႃႈ။ ၵမ်းၼႆႉ ဢူဝ်ႇမၢၼ်ႇၵေႃႈလၢတ်ႈဝႃႈ ပေႃးၼၼ်ၵေႃႈ ပေႃးဢီႇရၢၼ်းဢမ်ႇပွႆႇ သဵၼ်ႈတၢင်းပၢင်ႇလၢႆႇႁေႃးမုတ်ႉလႄႈၵေႃႈ ႁႂ်ႈၵူႈမိူင်းမိူင်းၼႆႉ မႃးလႅၼ်ႈတီႈပၢင်ႇလၢႆႇဢူဝ်ႇမၢၼ်ႇ။ ၵူၺ်းၵႃႈ ဢူဝ်ႇမၢၼ်ႇၵေႃႈတေမီးလွင်ႈၵဵပ်းၶွၼ်ႇၽွင်ႈၼႃႇၶႃႈၼေႃႈ၊ ၵဵပ်းၶွၼ်ႇတွၼ်ႈတႃႇတေပူၵ်းပွင်။ ဢၼ်ၼၼ်ႉၵေႃႈ ဢူဝ်ႇမၢၼ်ႇၵေႃႈ တုၵ်းယွၼ်းၵႂႃႇၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်ၼၼ်ႉၵေႃႈ ပႆႇလႆႈတၢင်းႁၼ်လီ တီႈမိူင်းလႂ်ၼင်ႇၵဝ်ႇၶႃႈၼေႃႈ၊ ၽႂ်ၵေႃႈပႆႇမၵ်းမၼ်ႈဝႃႈ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇပေႃးၸႂ်ၶႃႈၼေႃႈ၊ ဢီႇရၢၼ်းၼႆႉ ဢမ်ႇပေႃးၸႂ်ဢူဝ်ႇမၢၼ်ႇ။ ဢီႇရၢၼ်းၼႆႉဝႃႈ ပေႃးပဵၼ်ၸိူင်ႉၼၼ်ၵေႃႈ ပၢင်ႇလၢႆႇႁေႃးမုတ်ႉၼႆႉ ႁဝ်းတေယိုတ်းဢႃႈၼႃႇ၊ ဢမ်ႇၵဵဝ်ႇၶွင်ႈတင်းဢူဝ်ႇမၢၼ်ႇဢႃႈၼႃႇ။ ၵမ်းၼႆႉ မၼ်းၸင်ႇဝႃႈ ဢူဝ်ႇမၢၼ်ႇၼႆႉ မႃးၶတ်းၶႃၶွင်ဢီႇရၢၼ်းၼေႃႈ။ မိူဝ်ႈၸဝ်ႉၼႆႉ ဢီႇရၢၼ်းၵေႃႈဝႃႈ ၸၼ်ဢဝ်ဢူဝ်ႇမၢၼ်ႇၼႆႉ ၶဝ်ႈမႃးႁႂ်ႈႁူမ်ႈၵၼ်ၼႃႇ တင်းသွင်ၽၢႆႇလႆႈၵိၼ် ၽၢႆႇဢူဝ်ႇမၢၼ်ႇၵေႃႈလႆႈၵိၼ် ၽၢႆႇဢီႇရၢၼ်းၵေႃႈ တေပုၼ်ႈၽွၼ်း ႁႂ်ႈဝႃႈလႆႈၵဵပ်းၵိၼ်ၶွၼ်ႇတီႈၼႆႈၼႆႉ။ ၵမ်းၼႆႉ ဢူဝ်ႇမၢၼ်ႇသမ်ႉဢမ်ႇႁၼ်လီၸွမ်းၼႃႇၶႃႈၼေႃႈ။ ဢူဝ်ႇမၢၼ်ႇၵေႃႈလႄႈဝႃႈ ႁဝ်းတေဢမ်ႇႁဵတ်းၸိူင်ႉၼၼ်။ ၵမ်းၼႆႉ ပေႃးဝႃႈ ပၢင်ႇလၢႆႇႁေႃးမုတ်ႉၼႆႉ ဢမ်ႇပိုတ်ႇၵေႃႈ ပၢင်ႇလၢႆႇဢူဝ်ႇမၢၼ်ႇၼႆႉ တေၵေႃႈပိုတ်ႇပၼ် ႁႂ်ႈဢူဝ်ႇမၢၼ်ႇ ႁႂ်ႈမႃးလႅၼ်ႈၼႂ်းပၢင်ႇလၢႆႇဢူဝ်ႇမၢၼ်ႇ။ ၵမ်းၼႆႉ ပေႃးဝႃႈႁဵတ်းၸိူင်ႉၼၼ်မႃး ဢီႇရၢၼ်းၼႆႉ မၼ်းၸင်ႇဝႃႈ ဢၼ်ဢီႇရၢၼ်းမီးဝႆႉ ၶေႃႈတေႃႇလွင်းတေႃႇလုမ်ႈၾႃႉယူႇၼၼ်ႉ မၼ်းၵေႃႈလူတ်းလူင်းၶႃႈၼေႃႈ။ ပေႃးၼၼ်ၵေႃႈ ပေႃးဢီႇရၢၼ်းပၼ်လႅၼ်ႈၵေႃႈ ႁဝ်းတေလႅၼ်ႈတီႈဢူဝ်ႇမၢၼ်ႇၼႃႇ။ ဢိသရေးၸိူဝ်းၼႆႉၵေႃႈ တေမႆႈၸႂ်လွင်ႈဢီႇရၢၼ်း ယဝ်ႉၵေႃႈ ၶဝ်ၵေႃႈတေမႃးပိုင်ႈဢိင်ဢမေႇရိၵႃႇ။ ပေႃးဝႃႈ ပွႆႇႁႂ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ထုပ်ႉဢီႇရၢၼ်း လႅဝ်ၽွင်ပႅတ်ႈသေလႄႈ ဢမ်ႇမီးတူဝ်ၶိုၼ်ႈမႃးၶၢၼ်ႉဢမ်းၼၢတ်ႈၶိုၼ်း တႃဝၼ်းဢွၵ်ႇၵၢင်လႄႈ ဢိသရေးၶဝ်ၼၼ်ႉ မၼ်းတေႁဵတ်းႁႂ်ႈ ဢမေႇရိၵႃႇၼႆႉ သုမ်းၶွၼ်ႈပၢင်ႈတင်းၼမ်တင်းလၢႆ ဢၼ်ႁွင်ႉဝႃႈ ผลประโยชน์ ၼႆၶႃႈၼေႃႈ။ ၵူၼ်းမိူင်းဢမေႇရိၵႃႇၼႆႉ သုၼ်ႇယႂ်ႇၼႆႉ ၶဝ်သမ်ႉႁၼ်လွင်ႈၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇတီႇမူဝ်ႇၶရႅတ်ႉၼႆႉၵေႃႈ မၼ်းမီးသွင်ဢၼ်ၶႃႈၼေႃႈ ၼႂ်းမိူင်းဢမေႇရိၵႃႇ ဢၼ်ယႂ်ႇမၼ်းၵေႃႈ ၶႃႈဝႃႈၼေႃႈ ဢၼ်ၽွမ်ႉတႃႇတေပဵၼ်လူင်ပွင်ၸိုင်ႈလႆႈၼႆႉ မၼ်းမီးသွင်ပႃႇတီႇၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇတီႇမူဝ်ႇၶရႅတ်ႉၼႆႉ မၼ်းပဵၼ်ၽၢႆႇၼႅဝ်းတၢင်း သၢႆတီႇမူဝ်ႇၶရေႇသီႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉသမ်ႉ ၶဝ်ႁွင်ႉဝႃႈ ပိူၼ်ႈမိူင်းထႆးႁွင်ႉဝႃႈ ဢၼုရၵ်ႉၼိယုမ်ႇ ၼႆၶႃႈၼေႃႈ။ ၵႂႃႇၼႅဝ်းတၢင်း မိူၼ်ၸိူင်ႉဝႃႈ ဢဝ်ၸိူဝ်ႉၸၢတ်ႈၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇပဵၼ်ယႂ်ႇ။ ၵူၺ်းၵႃႈ ၽၢႆႇတီႇမူဝ်ႇၶရႅတ်ႉသမ်ႉဝႃႈ ဢဝ်သုၼ်ႇလႆႈသုၼ်ႇပဵၼ်ၵူၼ်းပဵၼ်ယႂ်ႇ။ ဢၼ်ၼၼ်ႉမၼ်းပဵၼ်ၽၢႆႇ ဢၼုရၵ်ႉၼိယုမ်ႇလႄႈ ၽၢႆႇသီႇရိၼိယုမ်ႇၼႆၼႃႇ ပိူၼ်ႈထႆးၶႃႈၼေႃႈ။ ၽၢႆႇဢၼ်ႁၵ်ႉသႃ လွင်ႈၸိူဝ်ႉၶိူဝ်းတူဝ်ၵဝ်ႇပဵၼ်ယႂ်ႇၼၼ်ႉၶႃႈၼေႃႈ။ ထႅင်ႈၽၢႆႇၼိုင်ႈသမ်ႉဝႃႈ ဢဝ်ၵူၼ်းမိူင်းပဵၼ်ယႂ်ႇ ဢဝ်သုၼ်ႇလႆႈသုၼ်ႇပဵၼ်ၵူၼ်းပဵၼ်ယႂ်ႇၼႆ သွင်ဢၼ်ၼႆႉမၼ်းၶၢၼ်ႉဢမ်းၼၢတ်ႈၵၼ်ဝႆႉယူႇ။ ၵမ်းၼႆႉ တၢင်းၽိတ်းၵူႈၸိူဝ်ႉၵူႈဢၼ်ၵေႃႈ တေထိုမ်ႈၵႂႃႇပၼ် တူဝ်ႇၼႄႇထရမ်ႉဝႃႈ တူဝ်ႇၼႄႇထရမ်ႉၼႆႉ ႁဵတ်းပၢင်တိုၵ်းပွၵ်ႈၵမ်းၼႆႉၼႆ ၼိုင်ႈ ႁဵတ်းႁႂ်ႈဢူၺ်းလီႁဝ်း ဢူၼ်ႈဢွၼ်ႇ။ သွင်မႃးၼႆႉ ႁဵတ်းႁႂ်ႈပိူၼ်ႈႁၼ်တၢင်းၼႂ်းဢမေႇရိၵၢၼ်ႇၼေႃႈ ဢမေႇရိၵၢၼ်ႇၼႆႉ မိူၼ်တၢင်းၼႆႉ မိူဝ်ႈၶဝ်ၵႂႃႇပႆၵႂႃႇပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆႉ ၽႂ်ၽႂ်ၵေႃႈၵူဝ်ၶဝ်ႁႅင်းၼႃႇၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈၶဝ်ၵႂႃႇပိုတ်ႇပၢင်တိုၵ်းတေႃႇဢီႇရၢၼ်းယဝ်ႉၼႆ ၸႂ်ႉၶၢဝ်းတၢင်း 3 လိူၼ်ပၢႆမႃး 4 လိူၼ်ၸမ်ယဝ်ႉၼၼ်ႉၼႆ မၼ်းဢမ်ႇပႆႇလႅၵ်ႈလၢႆႈသင် ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းလႆႈသေဢမ်ႇၵႃးၼႆ ၵမ်းၼႆႉ ႁဵတ်းႁႂ်ႈမိူင်းဢူၺ်းလီဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ၶူႇဝဵတ်ႉၼႆႉ ပႃႇရဵၼ်းၼႆႉ ၵႃႇတႃႇၼႆႉ ၵျေႃႇတႅၼ်ႇၼႆႉၼေႃႈ လၢႆလၢႆမိူင်းၶႃႈၼေႃႈ UAE ၼႆႉ သႃႇဢူႇၼႆႉ မိူဝ်ႈၽွင်းၶၢဝ်းယၢမ်းဢၼ် ဢမေႇရိၵၢၼ်ႇၵႂႃႇတိုၵ်းဢီႇရၢၼ်းယူႇၼၼ်ႉၼႆႉ ဢီႇရၢၼ်းၵေႃႈယိုဝ်းသႂ်ႇၼႂ်းမိူင်းၸိူဝ်းၼႆႉၶႃႈၼေႃႈ မိူင်းတႃဝၼ်းဢွၵ်ႇၵၢင်လၢႆလၢႆမိူင်း။ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢမ်ႇႁူမ်ႇလူမ်ႈပၼ်ၶဝ်လႆႈ ၵေႃႈႁဵတ်းႁႂ်ႈၶဝ်ၸိူဝ်းၼႆႉၼႆႉ ဢမ်ႇပေႃးယုမ်ႇယမ် ၼိူဝ်ဢမေႇရိၵၢၼ်ႇ ၵေႃႈႁဵတ်းႁႂ်ႈလွင်ႈယုမ်ႇယမ်ဢမေႇရိၵၢၼ်ႇၼႆႉ ဢေႇလူင်းၵႂႃႇၼေႃႈ ႁဵတ်းႁႂ်ႈဢၼ်ဝႃႈသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းပုတ်းၶၢတ်ႇၼႃႇၶႃႈၼေႃႈ။ သင်ဝႃႈမၼ်းဢဝ်ၶၢဝ်းယၢမ်းပွတ်းပွတ်းသေလႄႈ ထုပ်ႉပႅတ်ႈဢီႇရၢၼ်း ဢီႇရၢၼ်းၼႆႉ လႅၵ်ႈလၢႆႈပိူင်ဢုပ်ႉပိူင်ႇၽွင်းငမ်းမိူင်းၵႂႃႇၼႆ မိူဝ်ႈၼၼ်ႉတႄႉ တူဝ်ႇၼႄႇထရမ်ႉၼႆႉ တေၸိုဝ်ႈသဵင်လီ ယဝ်ႉၵေႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ တေႁၢၼ်ႉၸႂ်။ ၵူၺ်းၵႃႈ မႃးတိုၵ်းၼႆႉ တိုၵ်းၼႆႉ ၸႂ်ႉႁႅင်းငိုၼ်းၼမ်ၼႃလၢႆ သမ်ႉလႅၵ်ႈလၢႆႈသင် ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းလႆႈသေဢမ်ႇၵႃးၼႆ ႁဵတ်းႁႂ်ႈလၢႆလၢႆမိူင်းၼႆႉ ထၢင်ႇလဵၵ်ႉၼိူဝ်မိူင်းဢမေႇရိၵၢၼ်ႇ။ ၵမ်းၼႆႉ ႁဵတ်းႁႂ်ႈမိူၼ်ၸိူင်ႉၼင်ႇ ၶႄႇၶဝ် ၸိူဝ်းၼႆႉၵေႃႈ ႁူႉဝႃႈ လွၵ်းလၢႆးၽႅၼ်ၵၢၼ်ဢမေႇရိၵၢၼ်ႇၼႆႉ ပဵၼ်ၸိူင်ႉၼႆ ႁဵတ်းႁႂ်ႈၶႄႇၶဝ်ၼႆႉၵေႃႈ မီးလွင်ႈႁၢင်ႈႁႅၼ်းမႃးႁႄ ဢဝ်ပဵၼ်တူဝ် ဢဝ်ပဵၼ်တွၼ်ႈသွၼ် ယဝ်ႉၵေႃႈ ဢဝ်ၶၢဝ်းယၢမ်းလီသေလႄႈ လႆႈၽွၼ်းလီၵႂႃႇတင်းၼမ် တွၼ်ႈတႃႇမိူင်းၶႄႇၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ်သမ်ႉႁၼ်ပဵၼ်ၸိူင်ႉၼၼ်ၼႃႇၶႃႈၼေႃႈ။ လွင်ႈဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈယၢင်ႈတူၺ်းၵၢင်ၸႂ်ၼႂ်းမိူင်း တူဝ်ႇၼႄႇထရမ်ႉၼႆႉ မၼ်းၵူဝ်ဢီႇရၢၼ်းၸႂ်ႈၶႃႈၼေႃႈ။ ၵူၺ်းၵႃႈ မၼ်းၵူဝ်ၵူၼ်းမိူင်းၶွင်မၼ်း ယွၼ်ႉပိူဝ်ႈသင်ၼႆ ပေႃးမၼ်းတူၵ်းဢမ်းၼၢတ်ႈမၼ်းၵႂႃႇယဝ်ႉၼၼ်ႉၼႆ မၼ်းမီးဢမ်းၼၢတ်ႈၼႂ်းမိုဝ်းမၼ်းယဝ်ႉၼၼ်ႉၼႆ တူဝ်ႇၼႄႇထရမ်ႉၼႆႉ တၢင်းၽိတ်းမၼ်းတေၸွမ်းမႃးထႅင်ႈ လၢႆၸိူဝ်ႉလၢႆလွင်ႈ မၼ်းမီးတၢင်းၽိတ်းဝႆႉလၢႆမဵဝ်း တီႈၶဝ်ယိုၼ်ႈဢဝ်တၢင်းၽိတ်းဝႆႉယူႇ တီႈၼႂ်းလုမ်းတြႃးၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ ၶဝ်ပႆႇတႅပ်းတတ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ဝႃႈၶၢတ်ႇဢမ်းၼၢတ်ႈလႆႈ ၸိူင်ႉၼႆ တႄႉဝႃႈ မၼ်းတေထိုင်လႄႈ ႁႂ်ႈၵူၼ်းမိူင်းဢမေႇရိၵၢၼ်ႇၼႆႉ ပေႃးတေႁၼ်လီၼိူဝ်မၼ်းလႆႈလႄႈ သိုပ်ႇလိူၵ်ႈမၼ်းၶိုၼ်ႈမႃးပဵၼ်ပရထႃးၼႃးထိပေႃးတီးထႅင်ႈၵမ်းၼိုင်ႈ ႁႂ်ႈမၼ်းတဵမ် 5 ပီတဵမ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ် 2 ပီပၢႆ ပေႃးဝႃႈတႄႉတႄႉမၼ်းၼႆႉ ဝႃႇရႃႉမၼ်းၼႆႉ မၼ်းၸင်ႇဝႃႈ ဢသၢၵ်ႈၵၢၼ်တီႈတေပဵၼ် ၸွမ်ပွင်ၸိုင်ႈလူင်မိူင်းဢမေႇရိၵၢၼ်ႇၼႆႉ ၼိုင်ႈၵေႃႉၼႆႉ တေလႆႈႁဵတ်းယူႇ သွင်ပွၵ်ႈၵူၺ်း ပေႃးဝႃႈသွင်သမႆ ၼိုင်ႈသမႆၼႆႉၵေႃႈ 5 ပီ ၵူၺ်းၵႃႈ ၼႂ်းၶၢဝ်းတၢင်း 5 ပီၼႆႉ တေလႆႈလိူၵ်ႈတင်ႈ 2 ပီၶိုင်ႈၼႆႉ တေလႆႈလိူၵ်ႈတင်ႈမႃးထႅင်ႈၵမ်း ပေႃးဝႃႈလိူၵ်ႈတင်ႈ 2 ပီၶိုင်ႈၵေႃႈ တေပဵၼ် 5 ပီၼေႃႈ ပေႃးဝႃႈမၼ်း ၵႄႈၶႅၼ်ႇ ၵူၼ်းမိူင်းႁၼ်လီၵေႃႈ တေလိူၵ်ႈတင်ႈမၼ်းထႅင်ႈပွၵ်ႈၼႆ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းၵိုတ်းထႅင်ႈ ယူႇမွၵ်ႈ 2 ပီပၢႆၼေႃႈ ၸမ် 3 ပီၼေႃႈ ဝႃႈဢၼ်တီႈမၼ်းတေလႆႈပဵၼ် ပရထႃးၼႃးထိပေႃးတီး သင်ဝႃႈမၼ်းလိူၵ်ႈတင်ႈပေႉ ပေႃးမၼ်းလိူၵ်ႈတင်ႈပေႉၵေႃႈ ပွင်ႇဝႃႈမၼ်းၵေႃႈတူၵ်းလူင်းၵႂႃႇ ဢမ်ႇလႆႈၶိုၼ်ႈမႃးထႅင်ႈၶႃႈၼေႃႈ။ ယွၼ်ႉပိူဝ်ႈမၼ်းထိုင်သွင်ပွၵ်ႈသွင်ပၢၼ်ၼေႃႈ ၼေႃႈ ပၢၼ်ပွၼ်ႈတၢင်းၼၼ်ႉ မိူဝ်ႈတၢင်းၼၼ်ႉ ၵွၼ်ႇတေမႃးပဵၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၼႃႇၶႃႈၼေႃႈ မၼ်းပဵၼ်တူဝ်ႇၼႄႇထရမ်ႉ ၵမ်းၼႆႉ တူဝ်ႇၼႄႇထရမ်ႉလႄႈ ၸူဝ်ႇပၢႆႇတဵၼ်ႇ မႃးၶီႉၶဵင်ႇၵၼ် ၵမ်းၼႆႉ ၸူဝ်ႇပၢႆႇတဵၼ်ႇၼၼ်ႉ ပဵၼ်ၽၢႆႇပေႉၼေႃႈ ၸူဝ်ႇပၢႆႇတဵၼ်ႇၵေႃႈ လႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ၼႂ်းၶၢဝ်းတၢင်း 5 ပီ ၵမ်းၼႆႉ ၼႂ်းၶၢဝ်းတၢင်း 5 ပီၼႆႉ ၸူဝ်ႇပၢႆႇတဵၼ်ႇၼႆႉ မၼ်းသမ်ႉထဝ်ႈဢႃႈ ၶိုၼ်းပွႆႇဢဝ် ၵႅမ်ႇမလႃႇ ႁႄႇရိတ်ႉ ဢၼ်ပဵၼ်ၼၢင်းယိင်းသီ ၽိဝ်သီ ၵူၼ်းသီလမ်ၼႃႇၶႃႈၼေႃႈ ဢဝ်ၵႅမ်ႇမလႃႇ ႁႄႇရိတ်ႉၼႆႉ ၶိုၼ်ႈမႃးၶီႉၶဵင်ႇတေႃႇ တူဝ်ႇၼႄႇထရမ်ႉ ၵမ်းၼႆႉ ပေႃးမႃးၶီႉၶဵင်ႇတေႃႇ တူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၼႆႉ ပဵၼ်ၽၢႆႇပေႉ ပွင်ႇဝႃႈ ပေႃးတူဝ်ႇၼႄႇထရမ်ႉ ပဵၼ်ၽၢႆႇပေႉၵေႃႈ ပႃႇတီႇၽၵ်ႉရီႇပပ်ႉလီႇၵၼ်ႇၼၼ်ႉ ပဵၼ်လူင်ပွင်ၸိုင်ႈ ၵမ်းၼႆႉ ပႃႇတီႇတီႇမူဝ်ႇၶရႅတ်ႉၼႃႇ မၼ်းယဵၼ်းပဵၼ်ၽၢႆႇသၢၼ်ၶတ်း ၵမ်းၼႆႉ ပေႃးဝႃႈလိူၵ်ႈတင်ႈထႅင်ႈ ၵၢင်ထိူမ်ၼႆႉ ပေႃးဝႃႈလိူၵ်ႈတင်ႈထႅင်ႈ ဢမ်ႇထႅင်ႈလၢႆလိူၼ်တၢင်းၼႃႈၼႆႉၶႃႈၼေႃႈ ပေႃးဝႃႈမၼ်းလိူၵ်ႈတင်ႈထႅင်ႈပုပ်ႉ ပေႃးဝႃႈ တူဝ်ႇၼႄႇထရမ်ႉပေႉၼႆႉ မၼ်းၵေႃႈတေလႆႈယူႇၶၢဝ်းတၢင်းထႅင်ႈ 2 ပီၶိုင်ႈ 2 ပီၶိုင်ႈၵေႃႈ တေပဵၼ်မူတ်းၵေႃႈ တေပဵၼ် 5 ပီ ပေႃး 5 ပီၼႆႉ ၼႃႇ တီႈလိူဝ်ၼႆႉ သင်ဝႃႈလိူၵ်ႈတင်ႈယဝ်ႉၵႂႃႇၼေႃႈ တူဝ်ႇၼႄႇထရမ်ႉၼႆႉ မၼ်းတေ ဢမ်ႇၼၢတ်ႈမၼ်းၼႆႉ တေတဵမ်ထူၼ်ႈ။ ယဝ်ႉၵေႃႈ မၼ်းလႆႈမႆႈၸႂ်ဝႃႈ ၵဝ်တေလိူၵ်ႈတင်ႈသုမ်း ပေႃးဝႃႈၵဝ်ဢမ်ႇပႄႉၼႆ ပေႃးဝႃႈပၢင်တိုၵ်းၼႆႉ